မႂ်ႇသုင်ၶႃႈ မႂ်ႇသုင်ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈၼေႃႈ ႁဵၼ်းၽႃႇသႃႇထႆးယႂ်ႇၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈထီႉ 10 ၼႆႉၶႃႈ။ ဢၼ်တီႈပေႃႈပီႈၼွင်ႉၶႃႈ လႆႈတွင်ႈတၵ်ႉၶဝ်ႈမႃးၶႃႈၼေႃႈ ဝႃႈၼႂ်းတွၼ်ႈထီႉ 10 ၼႆႉ မၼ်းဢမ်ႇမီး မၼ်းႁၢႆၵႂႃႇၼႆႉၶႃႈၼေႃႈ။ ၵေႃႈၶႅၼ်းတေႃႈ ပွႆႇဝၢင်းၶွင်ႉပၼ်ၶႃႈ။ ယဝ်ႉၵေႃႈ ၶွပ်ႈၸႂ်ယိၼ်းၸူမ်းၶႃႈၼေႃႈ တီႈလႆႈတွင်ႈတၵ်ႉမႃးပၼ်ၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်တူဝ်သဵင် ၵၢႆႇၶိုၼ်းၼႆႉၶႃႈၼေႃႈ ၼႆႉၶႃႈ ၵၢႆႇၶိုၼ်းၼႆႉၶႃႈ ၶႃႈၼေႃႈ။ တူဝ်သဵင် ဢ ၵၢႆႇၶိုၼ်းၼႆႉၶႃႈ။ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ ပဵၼ်တူဝ်သဵင် ဢႆ ၼႆႉၶႃႈၼေႃႈ။ ၵေႃႈမၼ်းၵေႃႈပဵၼ်တူဝ်သဵင် ဢႆ ၼႆႉၶႃႈ။ ၵူၺ်းၵႃႈ တၢင်းၼိူဝ်ၼႆႉ ပိူၼ်ႈႁွင်ႉဝႃႈပဵၼ် ၵၢႆႇၶိုၼ်းၼႆႉၶႃႈၼေႃႈ။ ဢ ၵၢႆႇၶိုၼ်း ဢႆ ပဵၼ်တူဝ်သဵင် ပဝ်ႇ ၼႆႉၶႃႈၼေႃႈ။ ဢ ၵၢႆႇၶိုၼ်း ဢႆ ဢ ၵၢႆႇၶိုၼ်း ယၵ်း ဢႆႇ ဢ ၵၢႆႇၶိုၼ်း ယၵ်းၸမ်ႈ ဢႆႈ ဢ ၵၢႆႇၶိုၼ်း ၸမ်ႈၼႃႈ ဢႆး ဢ ၵၢႆႇၶိုၼ်း ၸမ်ႈတႂ်ႈ ဢႆႉ ဢ ၵၢႆႇၶိုၼ်း ယၵ်းၶိုၼ်ႈပဵၼ် ဢႆႈ ၼႆၶႃႈၼေႃႈ။ ၵေႃႈပဵၼ်တူဝ်သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆၶႃႈ။ ဢေႃႈၶႃႈ ၵေႃႈတူဝ်သဵင်ၼႆႉၶႃႈၼေႃႈ ဢ ၵၢႆႇၶိုၼ်း ဢႆ ၼႆၶႃႈ။ ယၵ်း ဢႆႇ ယၵ်းၸမ်ႈ ဢႆႈ ၸမ်ႈၼႃႈ ဢႆး ၸမ်ႈတႂ်ႈ ဢႆႉ ယၵ်းၶိုၼ်ႈပဵၼ် ဢႆႈ ၼႆၶႃႈၼေႃႈ။ သဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆၶႃႈ။ ဢႆ ဢႆႇ ဢႆႈ ဢႆး ဢႆႉ ဢႆႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈထီႉ 10 ၼႆႉၼႆႉ ႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင် ႁဝ်းမႃးတူၺ်းၶႃႈၼေႃႈ။ တွၼ်ႈတၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ၵဵဝ်ႇၵပ်းလူၺ်ႈတူဝ်သဵင် ၵ ၶႃႈၼေႃႈ။ ၵ ၵၢႆႇၶိုၼ်း ၵႆ ယၵ်း ၵႆႇ ၵ ၵၢႆႇၶိုၼ်း ၵႆ ယၵ်း ၵႆႇ ၼႆၶႃႈၼေႃႈ။ ၶ ၵၢႆႇၶိုၼ်း ၶႆ ယၵ်း ၶႆႇ ၶ ၵၢႆႇၶိုၼ်း ၶႆ ယၵ်း ၶႆႇ ၼႆၶႃႈ။ ဢၢၼ်ႇဝႃႈ ၵႆႇၶႆႇ ၼႆၶႃႈၼေႃႈ။ ၵႆႇၶႆႇ တေႃႈၼႆႉၵေႃႈ မီးတီႈပွင်ႇဝႃႈ ၵႆႇမၼ်းၶႆႇၼၼ်ႉၶႃႈၼေႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ဝ ၶႃႈ။ ဝ ၵၢႆႇၶိုၼ်း ဝႆ ၸမ်ႈတႂ်ႈ ဝႆႉ ဝ ၵၢႆႇၶိုၼ်း ဝႆ ၸမ်ႈတႂ်ႈ ဝႆႉ ၼႆၶႃႈ။ ၼ ၵၢႆႇၶိုၼ်း ၼႆ ယၵ်းၸမ်ႈ ၼႆႈ ၼ ၵၢႆႇၶိုၼ်း ၼႆ ယၵ်းၸမ်ႈ ၵေႃႈပဵၼ် ၼႆႈ ၼႆၶႃႈၼေႃႈ။ ဝ ၵၢႆႇၶိုၼ်း ဝႆ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ မၼ်းဝႆ မၼ်းသၼ်ႇ မၼ်းၶွၼ်း ၼႆၶႃႈၼေႃႈ။ တူၼ်ႈမႆႉဝႆ တူၼ်ႈမႆႉသၼ်ႇ တူၼ်ႈမႆႉၶွၼ်း ၼႆၵေႃႈ မၼ်းၵေႃႈ ၽႅၼ်ႇလိၼ်ဝႆ ၼႆၵေႃႈလႆႈၶႃႈ။ ၵူၺ်းၵႃႈဝႃႈ ၸမ်ႈတႂ်ႈၼႆႉ ပဵၼ် ဝႆႉ ၼႆၵေႃႈ ဝႆႉၼႆႈ ၼႆၶႃႈၼေႃႈ။ ဝႆႉၼႆႈၵေႃႈ မီးတီႈပွင်ႇ ဢဝ်ဝႆႉၼႆႉ ၼႆၵေႃႈလႆႈၶႃႈ။ ၸိူင်ႉၼင်ႇဝႃႈ ဢဝ်ဝႆႉၼႆႈလႄႈ ဢဝ်ဝႆႉပုၼ်ႉလႄႈ ဢဝ်မႃးဝႆႉၼႆႈ ၼႆၵေႃႈလႆႈၶႃႈၼေႃႈ။ တ ၵၢႆႇၶိုၼ်း ယၵ်းၸမ်ႈ တႆႈ တ ၵၢႆႇၶိုၼ်း ယၵ်းၸမ်ႈ တႆႈ ၼႆၶႃႈၼေႃႈ။ ၾ ၵၢႆႇၶိုၼ်း ၾႆ ၸမ်ႈၼႃႈ ၾႆး ၼႆၶႃႈ။ ဢၢၼ်ႇဝႃႈ တႆႈၾႆး ၼႆၶႃႈၼေႃႈ။ တႆႈၾႆး တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ၸုတ်ႇၾႆး ဢမ်ႇၼၼ်ၵေႃႈ ၸုတ်ႇထဵၼ်ႇ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ တႆႈၾႆး တၢမ်ၾႆး တႆႈတဵၼ်ႇ ၼႆၵေႃႈလႆႈၶႃႈၼေႃႈ။ တ ၵၢႆႇၶိုၼ်း ၸမ်ႈၼႃႈ တႆး တ ၵၢႆႇၶိုၼ်း ၸမ်ႈၼႃႈ တႆး ၵ ၵၢႆႇၶိုၼ်း ၵႆ ၸမ်ႈတႂ်ႈ ၵႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ တႆးၵႆႉ ၼႆၶႃႈ။ တူဝ်သဵင်ၼႆႉၶႃႈၼေႃႈ ၸိူင်ႉၼင်ႇဝႃႈ ပီႈၼွင်ႉတႆး ၼႆၵေႃႈ ႁဝ်းၵေႃႈၸႂ်ႉတူဝ်ၼႆႉၶႃႈၼေႃႈ။ တ ၵၢႆႇၶိုၼ်း ၸမ်ႈၼႃႈ တႆး ၼႆၶႃႈၼေႃႈ။ တႆးႁဝ်း ၼႆ ႁဝ်းၵေႃႈၸႂ်ႉတူဝ်ၼႆႉၶႃႈၼေႃႈ။ တႆးၵႆႉၵေႃႈ ၸိူင်ႉၼင်ႇဝႃႈ ၵေႃႈမၢႆထိုင်ဝႃႈ ไทยใหญ่ คนขยัน ၼႆၶႃႈၼေႃႈ။ เป็นคนขยัน ၼႆၵေႃႈလႆႈၶႃႈၼေႃႈ။ တွၼ်ႈတႃႇၵႂၢမ်းဝႃႈ ၵႆႉ တူဝ်ၼႆႉၵေႃႈ မီးတီႈပွင်ႇဝႃႈ ขยัน ၶႃႈၼေႃႈ။ ၸိူင်ႉၼင်ႇဝႃႈ ၵႆႉႁဵတ်းၵၢၼ် ၵႆႉၵႆႉမႃး ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈ ၵႆႉႁဵတ်းၵၢၼ် ၼႆ ပွင်ႇဝႃႈ ႁဝ်း ขยัน ႁဵတ်းၵၢၼ် ၼၼ်ႉၶႃႈၼေႃႈ။ ขยันทำงาน ၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၵႆႉၵႆႉမႃးၼႃႇ ၼႆၵေႃႈ ပွင်ႇဝႃႈ ႁႂ်ႈမႃး ขยัน ၼႆၵေႃႈ မႃး ၵႆႉၵႆႉမႃး ၼႆၵေႃႈ မႃး บ่อยๆ ဢိတ်းၼိုင်ႈ ႁဵတ်းၼႆၶႃႈၼေႃႈ။ ထ ၵၢႆႇၶိုၼ်း ထႆ ထ ၵၢႆႇၶိုၼ်း ထႆ ႁ ၵၢႆႇၶိုၼ်း ႁႆ ယၵ်းၸမ်ႈ ႁႆႈ ၼႆၶႃႈၼေႃႈ။ ႁ ၵၢႆႇၶိုၼ်း ႁႆ ယၵ်းၸမ်ႈ ႁႆႈ ၼႆၶႃႈ။ ထႆႁႆႈ ၼႆၶႃႈၼေႃႈ။ ထႆ တူဝ်ၼႆႉၵေႃႈ မီးတီႈပွင်ႇဝႃႈ ไถ ၼႆၶႃႈၼေႃႈ။ ႁႆႈၵေႃႈ ၸိူင်ႉၼင်ႇဝႃႈ ပဵၼ် ไร่ ပဵၼ်ၼႃး ၼႆၵေႃႈလႆႈၶႃႈၼေႃႈ။ ၵ ၵၢႆႇၶိုၼ်း ယၵ်း ၵႆႇ ၵ ၵၢႆႇၶိုၼ်း ယၵ်း ၵႆႇ ဢႄသႂ်ႇမႃႉ မႄ ယၵ်းၸမ်ႈ မႄႈ၊ မႃႉၶႄႇ ၸမ်ႈၼႃႈ မႃး၊ ၶႃႉၵႆၶိုၼ်း ၶႆ ယၵ်း ၶႆႇ ၼႆၶႃႈၼေႃႈ။ ဢၢၼ်ႇဝႃႈ ၵႆႇမႄႈမႃးၶႆႇ ၼႆၶႃႈ။ ၵႆႇမႄႈမႃးၶႆႇၵေႃႈ ၸိူင်ႉၼင်ႇဝႃႈ ၵႆႇတူဝ်မႄႈမႃးၶႆႇ ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၵႆႇဢၼ်တီႈမႃးၶႆႇၼႆႉၵေႃႈ ႁဝ်းၵေႃႈႁူႉၵၼ်ဝႃႈ ပေႃးမၼ်းဢမ်ႇၸႂ်ႈ ၵႆႇတူဝ်မႄႈၼႆႉ မၼ်းၶႆႇဢမ်ႇလႆႈ ႁဵတ်းၼႆၶႃႈၼေႃႈ။ ၵေႃႈႁႂ်ႈႁူႉဝႃႈ ၵႆႇမႄႈမႃးၶႆႇ ၼႆၵေႃႈလႆႈ၊ ဢမ်ႇၼၼ်ၵေႃႈ ၵႆႇမႃးၶႆႇ ၼႆၵေႃႈလႆႈၶႃႈ။ မႃႉ တၢၵ်ႇၶၢတ်ႇၵႅၼ် မီ ၸမ်ႈၼႃႈ မီး၊ မႃႉ တၢၵ်ႇၶၢတ်ႇၵႅၼ် မီ ၸမ်ႈၼႃႈ မီး၊ ဝႃႉ ၵႆၶိုၼ်း ဝႆ ၸမ်ႈတႂ်ႈ ဝႆႉ၊ တႃႉ တၢၵ်ႇၶၢတ်ႇၵႅၼ် တီ ယၵ်းၸမ်ႈ တီႈ၊ ၼႃႉ ၵႆၶိုၼ်း ယၵ်းၸမ်ႈ ၼႆႈ ၼႆၶႃႈၼေႃႈ။ ဢၢၼ်ႇဝႃႈ မီးဝႆႉတီႈၼႆႈ ၼႆၶႃႈ။ မီးၵေႃႈ ပွင်ႇဝႃႈ မီး ၶႃႈၼေႃႈ၊ ဝႆႉၵေႃႈ ပွင်ႇဝႃႈ ဝႆႉ၊ တီႈၼႆႈၵေႃႈ ပွင်ႇဝႃႈ ที่นี่ ၼႆၵေႃႈလႆႈၶႃႈၼေႃႈ။ တႃႉ ၵႆၶိုၼ်း ယၵ်းၸမ်ႈ တႂ်ႈ၊ ၾႃႉ ၵႆၶိုၼ်း ၸမ်ႈၼႃႈ ၾႆး၊ ဝႃႉ ၵႆၶိုၼ်း ၸမ်ႈတႂ်ႈ ဝႆႉ၊ တႃႉၶႄႇ ၸမ်ႈတႂ်ႈ တႃႉ ၼႆၶႃႈၼေႃႈ။ တႂ်ႈၾႆးဝႆႉတႃႉ ၼႆၶႃႈ။ တႂ်ႈၾႆးဝႆႉတႃႉ ၼႆၶႃႈ။ ၵေႃႈၸိူင်ႉၼင်ႇဝႃႈ จุดไฟไว้นะ ၼႆၵေႃႈ จุดเทียนไว้นะ ၼႆၵေႃႈလႆႈၶႃႈၼေႃႈ။ ၵေႃႈ တႂ်ႈၾႆးတူဝ်ၼႆႉ ႁႂ်ႈႁဝ်းပွင်ႇၸႂ်ဝႃႈ မိူဝ်ႈဢွၼ်တၢင်း မိူဝ်ႈၵွၼ်ႇၵွၼ်ႇၼႆႉ ႁဝ်းဢမ်ႇမီးၾႆးၾႃႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ၵေႃႈပေႃးဝႃႈ တႂ်ႈၾႆးၼႆၵေႃႈ မၼ်းၵေႃႈတေမီးၾႆးဢၼ်တူဝ်ယၢင်ႇၼႆႉၸွမ်းသေ ယဝ်ႉၵေႃႈ ၾႆးဢၼ်တီႈႁဝ်းၸုတ်ႇတႂ်ႈတဵၼ်းၼၼ်ႉၶႃႈၼေႃႈ။ ၵႃႉ ၵႆၶိုၼ်း ၸမ်ႈတႂ်ႈ ၵႆႉ၊ ၵႃႉ ၵႆၶိုၼ်း ၸမ်ႈတႂ်ႈ ၵႆႉ ၼႆၶႃႈ။ မႃႉၶႄႇ ၸမ်ႈၼႃႈ မႃး၊ ဢႄသႂ်ႇလႃႉ လႄ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ၵႆႉၵႆႉမႃးလႄႈ ၼႆၶႃႈၼေႃႈ။ ၵေႃႈတီႈလၢတ်ႈမိူဝ်ႈၵႆႈဝႃႈ ၵႆႉၵႆႉ တူဝ်ၼႆႉ ပွင်ႇဝႃႈ မီးလၢႆလၢႆမဵဝ်းၶႃႈၼေႃႈ။ ၵႆႉၵႆႉၵေႃႈ ၸိူင်ႉၼင်ႇဝႃႈ ၵႆႉၵႆႉမႃး ပွင်ႇဝႃႈ မႃးပွႆႇ မႃး สม่ำเสมอ ၶယၼ်မႃး ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၵႆႉႁဵတ်းၵၢၼ်ၼႆၵေႃႈ ပွင်ႇဝႃႈ ၶယၼ် ပဵၼ်ၵူၼ်းၶယၼ်ၼၼ်ႉၶႃႈၼေႃႈ။ မႃးလႄႈၵေႃႈ ပွင်ႇဝႃႈ ၼႆၶႃႈၼေႃႈ။ တႃႉ ၵႆၶိုၼ်း ယၵ်းၸမ်ႈ တႂ်ႈ၊ တႃႉ ၵႆၶိုၼ်း ယၵ်းၸမ်ႈ တႂ်ႈ၊ ႁႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ယၵ်းၸမ်ႈ ႁိူဝ်ႈ ၼႆၶႃႈၼေႃႈ။ ဝႃႉ ၵႆၶိုၼ်း ၸမ်ႈတႂ်ႈ ဝႆႉ၊ ဢႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ဢိူဝ် ယၵ်းၸမ်ႈ ဢိူဝ်ႈ ၼႆၶႃႈၼေႃႈ။ တႂ်ႈႁိူဝ်ႈဝႆႉဢိူဝ်ႈ ၼႆၶႃႈၼေႃႈ။ ၵေႃႈ တႂ်ႈတူဝ်ၼႆႉ ပွင်ႇဝႃႈ ႁဝ်းၸုတ်ႇၼၼ်ႉၶႃႈၼေႃႈ၊ ႁဝ်းၸုတ်ႇတဵၼ်းၼႆၵေႃႈလႆႈၶႃႈၼေႃႈ၊ ႁဝ်းၸုတ်ႇတဵၼ်း။ ႁိူဝ်ႈတူဝ်ၼႆႉ ပွင်ႇဝႃႈ မၼ်းသဝၢင်ႇၼႆၶႃႈၼေႃႈ၊ မၼ်းသဝၢင်ႇ မၼ်းမီးသႅင်ၼၼ်ႉၶႃႈၼေႃႈ။ ပေႃးႁဝ်းတႂ်ႈတဵၼ်းၼႆၵေႃႈ မၼ်းမီးသႅင်ႁိူဝ်ႈဢွၵ်ႇမႃးၼႆၵေႃႈ ဢေႃႈ တႂ်ႈတဵၼ်းၼႆႉ ႁိူဝ်ႈဝႆႉဢိူဝ်ႈ ၼၼ်ႉၶႃႈၼေႃႈ။ ၼၼ်ႉၵေႃႈ တႂ်ႈၾႆးၾႃႉၼႆႉ မၼ်းႁိူဝ်ႈဝႆႉၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ဢၢၼ်ႇၽွမ်ႉၵၼ်ၶႃႈၼႃႈ ၵေႃႈပဵၼ် ၵႆႇၶႆႇ ဝႆႉၼႆႈ တႂ်ႈၾႆး တႂ်ႈၵႆႉ ထႆႁႆႈ။ ဢၢၼ်ႇထႅင်ႈပွၵ်ႈၼိုင်ႈၶႃႈ။ ၵႆႇၶႆႇ ဝႆႉၼႆႈ တႂ်ႈၾႆး တႂ်ႈၵႆႉ ထႆႁႆႈ။ ၵႆႇမႄႈမႃးၶႆႇ မီးဝႆႉတီႈၼႆႈ တႂ်ႈၾႆးဝႆႉတႃႉ ၵႆႉၵႆႉမႃးလႄႈ တႂ်ႈႁိူဝ်ႈဝႆႉဢိူဝ်ႈ ၼႆၶႃႈၼေႃႈ။ ၵႆႇမႄႈမႃးၶႆႇ မီးဝႆႉတီႈၼႆႈ တႂ်ႈၾႆးဝႆႉတႃႉ ၵႆႉၵႆႉမႃးလႄႈ တႂ်ႈႁိူဝ်ႈဝႆႉဢိူဝ်ႈ ၼႆၶႃႈၼေႃႈ။ တွၼ်ႈတႃႇၵမ်းဝႃႈ မႃးလႄႈ တူဝ်ၼႆႉ ပွင်ႇဝႃႈ ဢေႃႈ မႃးသေ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းလၢတ်ႈႁႂ်ႈပိူၼ်ႈမႃး ၼၼ်ႉၶႃႈၼေႃႈ။ ပေႃးဝႃႈ မႃးလႄႈ ၵႂႃႇလႄႈ ၼွၼ်းလႄႈ ၵိၼ်လႄႈ ၼၼ်ႉၶႃႈၼေႃႈ။ ၵေႃႈ ႁဝ်းၵေႃႈ ၸႂ်ႉလႆႈလၢႆလၢႆမဵဝ်းၼႆၶႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်ထိုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်းမႃး ယဝ်ႉၵေႃႈ တေလႆႈတွင်ႈတၵ်ႉမႃးဝႃႈ ဢၼ်လႂ်မၼ်းလီ ဢၼ်လႂ်ဢမ်ႇလီ ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉ ပေႃႈပီႈၼွင်ႉၶႃႈ တီႈၶဝ်ႈမႃးမႂ်ႇၶႃႈၼေႃႈ ႁၼ်ဝႃႈ သွၼ်လိၵ်ႈတႆးႁဝ်းၶႃႈ မီးၽွၼ်းလီၼႆၵေႃႈ ၵူတ်းထုၵ်ႇၸႂ်ဝႆႉၶႃႈၼေႃႈ။ ၼင်ႇႁိုဝ် ပေႃးဝႃႈ ၶႃႈဢဝ်လူင်းမႂ်ႇၼႆၵေႃႈ ပေႃႈပီႈၼွင်ႉၶႃႈ တေလႆႈႁၼ်ၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ၶွမ်းမႅၼ်ႉမႃးၶႃႈၼေႃႈ တၢင်းတႂ်ႈဝီႇတီႇဢူဝ်ႇၼႆႉၼႆၶႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်မႂ်ႇသုင် ယိၼ်းၸူမ်းၶႃႈ မႂ်ႇသုင်ၶႃႈ။